မႂ်ႇသုင်ၶႃႈ မႂ်ႇသုင်ထိုင် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 18 ဝၼ်း လိူၼ်ထူၼ်ႈ 4 ပီ 2026 တူၵ်းမႅၼ်ႈဝၼ်းသဝ်။ ၶႃႈႁဝ်းတေမီးတင်းထႅင်ႈ ၶၢဝ်ႇငၢဝ်းဢၼ်လီသူၼ်ၸႂ် လၢႆလၢႆႁူဝ်ၶေႃႈသေလႄႈ တေမႃးသိုပ်ႇတၢင်ႇပၼ်ၵႂႃႇထႅင်ႈယူႇ။ ႁူဝ်ၶေႃႈၶၢဝ်ႇၶႃႈ တီႈၼႂ်းၶၵ်ႉတွၼ်ႈၼႆႉတႄႉၵေႃႈ တေမီးဝႃႈ မီးၶၢဝ်ႇႁူင်လိုဝ်းဝႃႈ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ တေႁူမ်ႈၵၼ်ၶဝ်ႈတိုၵ်းဝဵင်းၼမ်ႉတူႈ ဢၼ်သိုၵ်းလွႆတိုၵ်းၵုမ်းဝႆႉၼၼ်ႉ။ ယဝ်ႉၵေႃႈ သိုၵ်းမၢၼ်ႈၶၢႆႉဢွင်ႇသၢၼ်းသုၵျီႇ ဢွၵ်ႇၶွၵ်ႈ သိုပ်ႇၶင်ၵိုၵ်းႁိူၼ်းထႅင်ႈ။ ၽွင်းသၢင်းၵႅၼ်ႇ 4 ဝၼ်းၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တီႈၼႂ်းၼႃႈလိၼ်သိုၵ်းယၢင်းၽိူၵ်ႇ တုမ်ႉတိူဝ်ႉၵူၼ်းမိူင်း လူႉတၢႆႁူၵ်းၵေႃႉ မၢတ်ႇၸဵပ်း 13 ၵေႃႉ။ ဢိၵ်ႇတင်းထႅင်ႈ ၶၢဝ်ႇငၢဝ်းၼွၵ်ႈမိူင်း လူင်ပွင်ၸိုင်ႈထႆး ပိုၼ်ၽၢဝ်ႇ ၽူၼ်လူင်လူမ်းလႅင်ႉ တေတူၵ်းတီႈၼႂ်းမိူင်းထႆးပွတ်းၼိူဝ် ၸဵမ်ၸိူဝ်းၼႆႉယူႇၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလွင်ႈတၢင်းဝႃႈ မီးၶၢဝ်ႇႁူင်လိုဝ်းဝႃႈ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ တေႁူမ်ႈၵၼ်ၶဝ်ႈတိုၵ်းဝဵင်းၼမ်ႉတူႈ ဢၼ်သိုၵ်းလွႆတိုၵ်းၵုမ်းၵမ်ဝႆႉၼၼ်ႉ ၼႆၶႃႈဢေႃႈ။ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ ႁူမ်ႈၵၼ်ႁၢင်ႈႁႅၼ်း တေၶဝ်ႈတိုၵ်းၸႄႈဝဵင်းၼမ်ႉတူႈ မိူင်းတႆးပွတ်းႁွင်ႇ ဢၼ်သိုၵ်းလွႆၶဝ်ၵုမ်းၵမ်ဝႆႉယူႇၼၼ်ႉၼႆ လႆႈႁူႉၸွမ်းတီႈသၢႆၶၢဝ်ႇမိူင်းတႆးပွတ်းႁွင်ႇ ၼင်ႇၼႆၶႃႈဢေႃႈ။ ယူႇတီႈသၢႆၶၢဝ်ႇမိူင်းတႆးပွတ်းႁွင်ႇတႄႉၵေႃႈ လၢတ်ႈဝႃႈ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ ႁူမ်ႈၵၼ်ႁၢင်ႈႁႅၼ်း တေၶဝ်ႈတိုၵ်း ၼႃႈလိၼ်ၵုမ်းၵမ်တပ်ႉသိုၵ်းလွႆဝႆႉယူႇသေလႄႈ တၢင်းၼိူဝ်ၼႃႈလိၼ်ၵေႃႈ ထႅမ်ႁႅင်းသိုၵ်းဝႆႉတင်းၼမ်မိူၼ်ၵၼ်ယူႇ လၢတ်ႈဝႆႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေလႄႈ ၽူႈလူင်ႉလႅၼ်ႇၵၢၼ်မိူင်းတႆးပွတ်းႁွင်ႇၵေႃႉၼိုင်ႈတႄႉၵေႃႈ လၢတ်ႈဝႃႈ သိုၵ်းၵူဝ်းၵၢင်ႉၶဝ် ႁၢင်ႈႁႅၼ်းသိုၵ်းဝႆႉ ၸွမ်းႁိမ်းႁွမ်းၸႄႈဝဵင်းၼမ်ႉတူႈၼၼ်ႉ တင်းၼမ်ၶႃႈ။ လႆႈႁၼ်ၶဝ်ၵေႃႇသၢင်ႈတပ်ႉၶဝ်ၶိုင်ၶမ်ႈသေလႄႈ ႁႅင်းသိုၵ်းၵေႃႈ ထႅမ်သႂ်ႇထႅင်ႈတင်းၼမ်။ လႆႈငိၼ်းဝႃႈ ၵူဝ်းၵၢင်ႉၶဝ်တေၶဝ်ႈတိုၵ်းၼႂ်းလိူၼ်ၼႆႉၼႆၶႃႈဢေႃႈ။ ၽၢႆႇၼိူဝ်ၼႃႈလိၼ်ၵေႃႈ လႆႈႁၼ်ႁၢင်ႈႁႅၼ်း မီးငဝ်းလၢႆးတေၶဝ်ႈတိုၵ်းတႄႉယူႇၶႃႈ လၢတ်ႈဝႆႉၼင်ႇၼႆယူႇ။ လိူဝ်ၼၼ်ႉၵေႃႈ သိုၵ်းမၢၼ်ႈၵေႃႈ ႁၢင်ႈႁႅၼ်းသိုၵ်းလုၵ်ႉလႃႈသဵဝ်ႈ တႃႇၶဝ်ႈတိုၵ်းၼမ်ႉတူႈမိူၼ်ၵၼ်ထႅင်ႈၼႆ ယူႇတီႈၵူၼ်းၸမ်ၸႂ်သိုၵ်းမၢၼ်ႈ တီႈလႃႈသဵဝ်ႈၵေႃႉၼိုင်ႈ လၢတ်ႈၼင်ႇၼႆ။ သိုပ်ႇလၢတ်ႈဝႆႉဝႃႈ ၽွင်းမိူဝ်ႈမီးၶၢဝ်ႇႁူင်လိုဝ်းဝႃႈ ၵူဝ်းၵၢင်ႉတေၶဝ်ႈတိုၵ်းၼႆၼၼ်ႉ မၢၼ်ႈတီႈတပ်ႉလႃႈသဵဝ်ႈၵေႃႈ တေႁူမ်ႈတင်းပျီႇတူႉၸိတ်ႉသေလႄႈ ယိုဝ်းၼႆၶႃႈဢေႃႈ။ ၶၢဝ်ႇလိုဝ်းႁူင်တႄႉၵေႃႈ မီးၶၢဝ်ႇဢွၵ်ႇမႃးဝႃႈ သိုၵ်းမၢၼ်ႈတေၶဝ်ႈတိုၵ်းၼမ်ႉတူႈၼႆၶႃႈ။ တီႈၼႂ်းတူင်ႇဝူင်းတပ်ႉမၢၼ်ႈၶဝ်ၵေႃႈ ၶၢဝ်ႇၼႆႉလိုဝ်းလင်ဝႆႉယူႇ။ သိုၵ်းမၢၼ်ႈဝႃႈ တေပၼ်ၶႂၢင်ႉလွႆၶဝ် ယူႇၸွမ်းၼမ်ႉသၼ်ႇလႄႈ မၢၼ်ႈတူင်ႈၵူၺ်းၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ သိုၵ်းလွႆၶဝ်ၼႆႉ ၸင်ႇလႆႈသူင်ႇလိၵ်ႈႁူမ်ၸူမ်းၸွမ်း မိၼ်းဢွင်ႇလၢႆႇသေလႄႈ တုၵ်းယွၼ်းမုင်ႈမွင်းဝႃႈ ႁႂ်ႈထိင်းသိမ်းႁဵတ်းၸွမ်းလိၵ်ႈၵိၼ်ၵႅၼ်ႇႁၢႆႇၸိၼ်ႇ ၵၢၼ်ၵိုတ်းတိုၵ်းၵၼ်ၼၼ်ႉၼႃႇ ႁၼ်ထိုင်ၼင်ႇၼႆယဝ်ႉ လၢတ်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈၼေႃႈ ယူႇတီႈၽူႈႁပ်ႉၵၢၼ်သိုၵ်းမၢၼ်ႈၵမ်ႈၽွင်ႈ ဢၼ်လုၵ်ႉဢဝ်တွင်ႇၶမ်းၶၢႆႉၸူးလႃႈသဵဝ်ႈၸိူဝ်းၼႆႉၵေႃႈ သမ်ႉလၢတ်ႈထႅင်ႈဝႃႈ ဝၢႆးသၢင်းၵႅၼ်ႇၼႆႉယဝ်ႉ ႁႂ်ႈၵူၼ်းၸိူဝ်းပၼ်ႁႅင်းသိုၵ်းမၢၼ်ႈၶဝ် ၾၢင်ႉသတိယူႇၵိၼ်ၵၼ်ၼႆ ယင်းပၼ်ၾၢင်ႉပႃးၼင်ႇၼႆယူႇ။ ၵူၼ်းၸမ်ၸႂ်သိုၵ်းမၢၼ်ႈတႄႉၵေႃႈ လၢတ်ႈဝႃႈ ၵူၼ်းလူင်သိုၵ်းမၢၼ်ႈၵမ်ႈၽွင်ႈ ပၼ်ၾၢင်ႉလူင်းတီႈပျီႇတူႉၸိတ်ႉဝႃႈ ၼႂ်းလိူၼ်ထူၼ်ႈ 5 ၼႆႉ ႁႂ်ႈၾၢင်ႉၵၼ်ယူႇၵိၼ်ၼႆၶႃႈဢေႃႈ။ တေမီးလွင်ႈလၢၵ်ႇလၢႆးၼႆၶႃႈဝႃႈ လၢတ်ႈဝႆႉၼင်ႇၼႆ။ ၵဵဝ်ႇလွင်ႈမီးၶၢဝ်ႇႁူင်လိုဝ်းၸိူဝ်းၼႆႉသေလႄႈ သိုၵ်းမၢၼ်ႈလႄႈ ၵူဝ်းၵၢင်ႉ တေၶဝ်ႈတိုၵ်းၼမ်ႉတူႈၼႆၼၼ်ႉ လႆႈၵပ်းသိုပ်ႇၸူးၽူႈၶၢၼ်ပၢၵ်ႇသိုၵ်းၵူဝ်းၵၢင်ႉၶဝ်ယူႇၵေႃႈ ဢမ်ႇႁပ်ႉတွပ်ႇသၢႆၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလွင်ႈတၢင်းဝႃႈ မီးၶၢဝ်ႇႁူင်လိုဝ်းဝႃႈ သိုၵ်းမၢၼ်ႈလႄႈ သိုၵ်းၵူဝ်းၵၢင်ႉ တေႁူမ်ႈၵၼ်ၶဝ်ႈတိုၵ်းဝဵင်းၼမ်ႉတူႈ ဢၼ်သိုၵ်းလွႆၶဝ်တိုၵ်းၵုမ်းၵမ်ဝႆႉယူႇ ယၢမ်းတေႃႈလဵဝ်ၼႆႉ ဢၼ်ဝႃႈၼၼ်ႉၶႃႈဢေႃႈ။ သိုပ်ႇထွမ်ႇငိၼ်းထႅင်ႈ သိုၵ်းမၢၼ်ႈၶၢႆႉဢဝ်ၼၢင်းဢွင်ႇသၢၼ်းသုၵျီႇ ဢွၵ်ႇၶွၵ်ႈ သိုပ်ႇၶင်ၵိုၵ်းႁိူၼ်းၼႆၶႃႈၼေႃႈ။ တီႈၼႂ်းဝၼ်းထီႉ 17 ဝၼ်း လိူၼ်ထူၼ်ႈ 4 ပီ 2026 ဝၼ်းပီမႂ်ႇမႁႃႇသၢင်းၵႅၼ်ႇၼႆႉၶႃႈဢေႃႈ။ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇပွႆႇပၼ်ၵူၼ်းတူၵ်းၶွၵ်ႈ တႃႇ 4000 ပၢႆ။ တီႈၼႂ်းၼၼ်ႉ တေပႃးတင်းၽူႈၼမ်းၸိၵ်းၸွမ် တီႈၼႂ်းပႃႇတီႇၼူၵ်ႉယုင်း NLD လၢႆလၢႆၵေႃႉ။ ၵူၺ်းၵႃႈ ဢၼ်ပဵၼ်တေႃႇဢွင်ႇသၢၼ်းသုၵျီႇတႄႉ ထုၵ်ႇလူတ်းယွၼ်ႇပၼ်တူဝ်တၢမ်ႇၶွၵ်ႈ ႁူၵ်းပုၼ်ႈၼိုင်ႈပုၼ်ႈၵူၺ်းသေလႄႈ သိုပ်ႇၵုမ်းၶင်တူဝ်ၵိုၵ်းႁိူၼ်း တီႈဝဵင်းလူင်တႃႈၵုင်ႈဝႆႉယူႇၼႆၶႃႈဢေႃႈ။ ဢၼ်ပဵၼ်တေႃႇဢွင်ႇသၢၼ်းသုၵျီႇ ယၢမ်းလဵဝ် ဢႃႇယု 81 ပီၼႆႉၶႃႈၼေႃႈ သိုၵ်းမၢၼ်ႈတီႉၺွပ်းၵုမ်းၶင်မၼ်းၼၢင်း ၸဵမ်မိူဝ်ႈတႄႇယိုတ်းဢႃႇၼႃႇၸိုင်ႈမိူင်း ၼႂ်းဝၼ်းထီႉ 1 ဝၼ်း လိူၼ်ထူၼ်ႈ 2 ပီ 2021 ပူၼ်ႉမႃးၶႃႈဢေႃႈ။ ယဝ်ႉၵေႃႈ ဢဝ်ၶိုၼ်ႈလုမ်းဢဝ်လိူင်ႈလွင်ႈၵိၼ်သုၵ်းၵိၼ်လၢပ်ႈ လွင်ႈသူၼ်းသေႃႇႁႂ်ႈဝၢၼ်ႈမိူင်းသုၵ်ႉယုင်ႈ ဢိၵ်ႇလၢႆလၢႆဢၼ်သေလႄႈ ပၼ်တူဝ်တၢမ်ႇၶွၵ်ႈတႃႇ 35 ပီ။ ဝၢႆးလင်လႆႈတႅပ်းတတ်းပၼ်တူဝ်တၢမ်ႇယဝ်ႉ သိုၵ်းမၢၼ်ႈသူင်ႇၵုမ်းၶင်တူဝ်တီႈၼေႇပျီႇတေႃႇသေလႄႈ ဢမ်ႇပၼ်ၽႂ်ၵႂႃႇႁူပ်ႉထူပ်းလႃးလႃးၼႆၶႃႈၼေႃႈ။ တေႃႇထိုင်ပေႃးလူတ်းယွၼ်ႇပၼ်တူဝ်တၢမ်ႇၶွၵ်ႈ ႁူၵ်းပုၼ်ႈၼိုင်ႈပုၼ်ႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ မိူၼ်ၼင်ႇတူဝ်တၢမ်ႇၶွၵ်ႈ ဢၼ်မၼ်းၼၢင်းၺႃးဝႆႉ 35 ပီၼႆႉၶႃႈဢေႃႈ။ သိုၵ်းမၢၼ်ႈလႆႈလူတ်းယွၼ်ႇပၼ် 6 ပီၵူၺ်းသေလႄႈ တေဢဝ်မၼ်းၼၢင်းမႃးၵုမ်းၶင်ဝႆႉၵိုၵ်းႁိူၼ်းမၼ်းၼၢင်း တီႈမၢႆႁိူၼ်း 54 သဵၼ်ႈတၢင်းတႅၵ်ႉၵသူဝ်ႇယဵၵ်ႉတႃႇ ဝဵင်းတႃႈၵုင်ႈ ယၢၼ်ႇၵုင်ႇၼႆၶႃႈဢေႃႈ။ ႁိူၼ်းမၼ်းၼၢင်းၼႆႉသမ်ႉၵေႃႈ ပဵၼ်ပီႈဢၢႆႈမၼ်းၼၢင်း ဢွင်ႇသၢၼ်းဢူးဝႃႈ ပဵၼ်ပႃးပုၼ်ႈသုၼ်ႇမၼ်းၼႆသေလႄႈ ၶိုၼ်ႈလုမ်းၸွႆးတြႃးဢဝ်လိူင်ႈဢွင်ႇသၢၼ်းသုၵျီႇယဝ်ႉ ပိုၼ်ၽၢဝ်ႇတႅပ်းၶၢႆဝႆႉၼိုင်ႈၶိုင်ႈ။ ၽႄဝႆႉပၼ် ဢွင်ႇသၢၼ်းသူႉၵျီႇ ၼိုင်ႈၶိုင်ႈၼႆၶႃႈဢေႃႈ။ ယူႇတီႈလုၵ်ႈၸုမ်းပႃႇတီႇ NLD ပႃႇတီႇၼူၵ်ႉယုင်းၶႃႈၼေႃႈ လၢတ်ႈတီႈသိုဝ်ႇၶၢဝ်ႇမၢၼ်ႈဝႆႉဝႃႈ ၽူႈၵိူဝ်းၵုမ်ၸိုင်ႈမိူင်းၵေႃႉၵဝ်ႇ ႁူဝ်ပဝ်ႈပႃႇတီႇၼူၵ်ႉယုင်း NLD တေႃႇဢွင်ႇသၢၼ်းသူႉၵျီႇၼႆႉ ပေႃးထိုင်ဝဵင်းလူင်တႃႈၵုင်ႈယဝ်ႉ တေၵႂႃႇႁိူၼ်းၼႃႇယၵလူင် NLD ဢူးတိၼ်ႇဢူးသေလႄႈ ၵႂႃႇၵၼ်ႇတေႃးဝိၺၢၼ်ႇၶွၼ်ငဝ်းဢူးတိၼ်ႇဢူး။ ၵွပ်ႈပိူဝ်ႈၼႆလႄႈ ယၢမ်းလဵဝ် ဢွၼ်ၵၼ်မိူဝ်းၽဵဝ်ႈပတ်းႁိူၼ်းယေးဢူးတိၼ်ႇဢူးဝႆႉယူႇ။ ယူႇတီႈၽူႈၸွပ်ႇၶၢဝ်ႇၸုမ်းသိုၵ်းမၢၼ်ႈၵေႃႈ ႁွတ်ႈဝႆႉတီႈႁိူၼ်းဢူးတိၼ်ႇဢူးဝႆႉယူႇ လၢတ်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ လွင်ႈဢၼ်သိုၵ်းမၢၼ်ႈပွႆႇပၼ်ၵူၼ်းတူၵ်းၶွၵ်ႈ ၼႂ်းဝၼ်းပီမႂ်ႇသၢင်းၵျၢၼ်ႇၼႆႉၶႃႈဢေႃႈ တီႈၼႂ်းလုၵ်ႈၸုမ်းပႃႇတီႇၼူၵ်ႉယုင်း NLD တႄႉၵေႃႈ ပႃးဢမ်ႇပူၼ်ႉမွၵ်ႈ 10 ၵေႃႉၼႆၵူၺ်းၼႆၶႃႈ။ တီႈၼႂ်းၼၼ်ႉၶႃႈၼေႃႈ တေပႃးၽူႈၼမ်းၸိုင်ႈ ဢူးဝိၼ်းထဵင်ႇ ယဝ်ႉၵေႃႈ ၸွမ်ၸိုင်ႈၵဝ်ႇ ဢူးဝိၼ်းမိၼ်း လႄႈ ၸွမ်ၽွင်းလူင် သီႇၵေႃႉယူႇၼႆၶႃႈ။ ယူႇတီႈၸွမ်ၽွင်းလူင်ၵဝ်ႇ ဢူးဝိၼ်းမိၼ်းၵေႃႈ သိုၵ်းမၢၼ်ႈဢဝ်လိူင်ႈပႅတ်ႇလိူင်ႈသေလႄႈ ပၼ်တူတ်ႈတၢမ်ႇၶွၵ်ႈတႃႇ 14 ပီ ဢဝ်ၵႂႃႇၵုမ်းၶင်ဝႆႉတီႈၶွၵ်ႈလူင်တဝ်ႇငူဝ်ႇယူႇ။ တီႈၼႂ်းဝၼ်းထီႉ 17 ၼႆႉ လုၵ်ႉတီႈၶွၵ်ႈလူင်တဝ်ႇငူဝ်ႇသေလႄႈ သိုၵ်းမၢၼ်ႈဢဝ်လူတ်ႉၵႃးပလိၵ်ႈသွင်လမ်း ဢဝ်ႁူမ်ႇလူမ်ႈသေလႄႈ သူင်ႇတူဝ်ၸွမ်ၸိုင်ႈၵဝ်ႇ ႁွတ်ႈထိုင်ႁိူၼ်းတီႈဝဵင်းတႃႈၵုင်ႈယဝ်ႉၼႆ ယူႇတီႈၵူၼ်းတီႈၼႂ်းၸုမ်းပႃႇတီႇၼူၵ်ႉယုင်း NLD တႅမ်ႈတၢင်ႇပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ၵူၼ်းတူၵ်းၶွၵ်ႈၸိူဝ်းၼႆႉ သိုၵ်းမၢၼ်ႈၸႂ်ႉလူင်းလၢႆးမိုဝ်းလူၺ်ႈပၵ်းပိူင် 401 ဝႃႈ တေဢမ်ႇႁဵတ်းၽိတ်းၼင်ႇၼႆထႅင်ႈ။ သင်ဝႃႈႁဵတ်းၽိတ်းၼင်ႇၼႆၸိုင် တေထုၵ်ႇတီႉၺွပ်းၶင်ၶိုၼ်းသေလႄႈ တေၺႃးတူတ်ႈတၢမ်ႇမႂ်ႇမႂ်ႇယဝ်ႉၵူၺ်းဢမ်ႇၵႃး တူတ်ႈတၢမ်ႇၵဝ်ႇၵဝ်ႇ ဢၼ်ထုၵ်ႇပူတ်းပွႆႇဝႆႉၼၼ်ႉၵေႃႈ တေလႆႈႁပ်ႉၶိုၼ်း လၢတ်ႈဝႆႉၼင်ႇၼႆယူႇ။ ၵူၺ်းၵႃႈ တီႈၼႂ်းလုၵ်ႈၸုမ်းပႃႇတီႇၼူၵ်ႉယုင်းတႄႉၵေႃႈ လၢတ်ႈဝႃႈ ၸွမ်ၸိုင်ႈဢူးဝိၼ်းမိၼ်းၼႆႉ ဢမ်ႇယွမ်းလူင်းလၢႆးမိုဝ်းႁပ်ႉပၢၵ်ႇၸွမ်းၼႆၶႃႈဢေႃႈ။ ၵူၺ်းၵႃႈ ၽၢႆႇတၢင်းၶွၵ်ႈလူင်တဝ်ႇငူဝ်ႇတႄႉၵေႃႈ ပိုၼ်ၽၢဝ်ႇဝႃႈ ဢူးဝိၼ်းမိၼ်းၼႆႉ ပူၼ်ႉတူတ်ႈၶွၵ်ႈလူၺ်ႈပၵ်းပိူင် 401 ဝႃႈၼင်ႇၼႆဝႆႉယူႇ။ တီႈၼႂ်းၶေႃႈပိုၼ်ၽၢဝ်ႇ သိုၵ်းမၢၼ်ႈပူတ်းပွႆႇပၼ်ၵူၼ်းတူၵ်းၶွၵ်ႈ တီႈၼႂ်းဝၼ်းထီႉ 17 ၼႆႉတႄႉၵေႃႈ ပႃးဝႆႉဝႃႈ ၵူၼ်းၸိူဝ်းၺႃးတူတ်ႈတၢမ်ႇတၢႆၸိူဝ်းၼႆႉ လူတ်းယွၼ်ႇပၼ်ႁႂ်ႈပဵၼ်တူတ်ႈၶွၵ်ႈတေႃႇၸူဝ်ႈ ယဝ်ႉၵေႃႈ ၵူၼ်းၸိူဝ်းၺႃးတူၵ်းၶွၵ်ႈတေႃႇၸူဝ်ႈၼၼ်ႉ လူတ်းယွၼ်ႇပၼ်ႁႂ်ႈပဵၼ်တူတ်ႈၶွၵ်ႈတႃႇ 40 ပီ။ ၵူၼ်းၸိူဝ်းထူပ်းတူတ်ႈတၢမ်ႇၶွၵ်ႈ 40 ပီပၢႆၼၼ်ႉသမ်ႉ လူတ်းယွၼ်ႇပၼ်ႁႂ်ႈပဵၼ်တူၵ်းၶွၵ်ႈ 40 ပီလူင်းတႂ်ႈ။ ၸိူဝ်းၺႃးတူၵ်းၶွၵ်ႈ 40 ပီလူင်းတႂ်ႈၼၼ်ႉသမ်ႉ လူတ်းယွၼ်ႇပၼ်တူတ်ႈၶွၵ်ႈ ႁူၵ်းပုၼ်ႈၼိုင်ႈပုၼ်ႈယူႇ။ ယူႇတီႈၸုမ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်းၶဝ်တႄႉၵေႃႈ ပိုၼ်ၽၢဝ်ႇဝႃႈ သိုၵ်းမၢၼ်ႈၼႆႉ တင်ႈတႄႇယိုတ်းဢႃႇၼႃႇၸိုင်ႈမိူင်းမႃး တေႃႇထိုင်ၼႂ်းဝၼ်းမိူဝ်ႈၼႆႉ တီႉၺွပ်းဝႆႉၵူၼ်းၵၢၼ်မိူင်းသေလႄႈ ၶင်ၶွၵ်ႈမီး 20,000 ၵေႃႉပၢႆ။ ၵူၺ်းၵႃႈ ၼႂ်းဝၼ်းထီႉ 17 ၼႆႉ ၵူၼ်းတူၵ်းၶွၵ်ႈၵၢၼ်မိူင်း ၸိူဝ်းပူၼ်ႉတူတ်ႈတၢမ်ႇၶွၵ်ႈ ယင်းပႆႇမီးၼိုင်ႈၶိုင်ႈ ဝႃႈၼင်ႇၼႆဝႆႉၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈတၢင်းဝႃႈ သိုၵ်းမၢၼ်ႈၶၢႆႉတေႃႇဢွင်ႇသၢၼ်းသူႉၵျီႇ ဢွၵ်ႇၶွၵ်ႈသိုပ်ႇၶင်ၵိုၵ်းႁိူၼ်း ဢၼ်ဝႃႈၼၼ်ႉၶႃႈဢေႃႈ။ ယင်းတေမီးထႅင်ႈ လွင်ႈတၢင်းဝႃႈ ၽွင်းသၢင်းၵျၢၼ်ႇ 4 ဝၼ်းၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တီႈၼႂ်းၼႃႈလိၼ်သိုၵ်းယၢင်းၽိူၵ်ႇ တုမ်ႉတိူဝ်ႉၵူၼ်းမိူင်း လူႉတၢႆႁူၵ်းၵေႃႉ မၢတ်ႇၸဵပ်း 13 ၵေႃႉ ဢၼ်ဝႃႈၼၼ်ႉၶႃႈဢေႃႈ။ တီႈၼႂ်းၽွင်းသၢင်းၵျၢၼ်ႇ သွၼ်းၼမ်ႉ 4 ဝၼ်းၼႆႉၶႃႈၼေႃႈ သိုၵ်းမၢၼ်ႈဢဝ်တပ်ႉလူမ်းပွႆႇမၢၵ်ႇသႂ်ႇ တီႈၼႂ်းၸႄႈတွၼ်ႈၽႃႇပုၼ်ႇ ၼႃႈလိၼ်တပ်ႉမႁႃ 5 သိုၵ်းယၢင်း KNU တုမ်ႉတိူဝ်ႉၺႃးၵူၼ်းမိူင်း လူႉတၢႆႁူၵ်းၵေႃႉ မၢတ်ႇၸဵပ်း 13 ၵေႃႉၼႆ ၵႅမ်ၸွမ်သိုၵ်းလူင် ၸေႃးၵလႄႇတူႇ ၽူႈၶၢၼ်ပၢၵ်ႇ တပ်ႉမႁႃ 5 သိုၵ်းယၢင်း KNU လၢတ်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ႁူဝ်ၼပ်ႉၵူၼ်းမၢတ်ႇၸဵပ်းလူႉတၢႆၵေႃႈ ၸၢင်ႈတေတိူဝ်းမႃးထႅင်ႈယူႇၼႆၶႃႈ။ တင်ႈတႄႇဝၼ်းထီႉ 13 ဝၼ်း လိူၼ်ထူၼ်ႈ 4 ဝၼ်းႁပ်ႉသၢင်းၵျၢၼ်ႇ တေႃႇထိုင်ဝၼ်းထီႉ 16 ဝၼ်း လိူၼ်ထူၼ်ႈ 4 ဝၼ်းသၢင်းၵျၢၼ်ႇၶိုၼ်ႈၼႆႉၶႃႈၼေႃႈ သိုၵ်းမၢၼ်ႈဢဝ်တပ်ႉလူမ်းႁိူဝ်းမိၼ်ပွႆႇမၢၵ်ႇသႂ်ႇ တီႈၼႂ်းၼႃႈလိၼ်ၵုမ်းၵမ် တပ်ႉမႁႃ 5 သိုၵ်းယၢင်းၽိူၵ်ႇၶိူဝ်းယႂ်းၶႃႈဢေႃႈ။ ယူႇတီႈၵႅမ်ၸွမ်သိုၵ်း ၸေႃးၵလႄႇတူႇတႄႉၵေႃႈ လၢတ်ႈဝႆႉတီႈသိုဝ်ႇၶၢဝ်ႇဝႃႈ တင်ႈတႄႇဝၼ်းႁပ်ႉသၢင်းၵျၢၼ်ႇၼၼ်ႉမႃး သိုၵ်းမၢၼ်ႈၶဝ်မႃးဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ၸွမ်းမူႇဝၢၼ်ႈ တီႈၼႂ်းပိုၼ်ႉတီႈတပ်ႉမႁႃ 5 ၼႆႉလႄႈ မီးလွင်ႈလူႉသုမ်းၼမ်ၶႃႈဢေႃႈ။ ဢၼ်လူႉတၢႆၵေႃႈမီးၼမ် ႁိူၼ်းယေးႁူင်းႁေႃ ဢၼ်လူႉၵွႆၵေႃႈမီးၸွမ်းတင်းၼမ်ၶႃႈ လၢတ်ႈဝႆႉၼင်ႇၼႆယူႇ။ ပူၼ်ႉမႃးၼႂ်းဝၼ်းထီႉ 13 ဝၼ်း လိူၼ်ထူၼ်ႈ 4 ဝၼ်းႁပ်ႉသၢင်းၵျၢၼ်ႇၼၼ်ႉၼႆ ယွၼ်ႉမၢၵ်ႇသိုၵ်းမၢၼ်ႈသေလႄႈ လႆႈတိူဝ်ႉၺႃးၵူၼ်းမိူင်းလူႉတၢႆၸွမ်း။ ၼႂ်းဝၼ်းထီႉ 14 ဝၼ်း လိူၼ်ထူၼ်ႈ 4 သမ်ႉ သိုၵ်းမၢၼ်ႈပွႆႇမၢၵ်ႇမွၵ်ႈ 100 လုၵ်ႈပၢႆလႄႈ တိူဝ်ႉၺႃးႁိူၼ်းယေးၵူၼ်းမိူင်း လႆႈလူႉၵွႆၸွမ်းတင်းၼမ်ယူႇ။ ထိုင်မႃးဝၼ်းထီႉ 15 ဝၼ်း လိူၼ်ထူၼ်ႈ 4 ၼႆႉ သိုၵ်းမၢၼ်ႈပွႆႇမၢၵ်ႇသႂ်ႇ ဝၢၼ်ႈၶႄႇပႃႇထႃႉ ၸႄႈတွၼ်ႈၽႃႇပုၼ်ႇ လႆႈတိူဝ်ႉၺႃးၵူၼ်းမိူင်းလူႉတၢႆသီႇၵေႃႉ မၢတ်ႇၸဵပ်း 13 ၵေႃႉလႄႈ ဝၼ်းထီႉ 16 ဝၼ်းၼၼ်ႉၵေႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇမိူၼ်ၵၼ် ၵူၺ်းၵႃႈ ပႆႇလႆႈႁူႉႁူဝ်ယွႆႈယႅမ်ႈမၼ်းၼႆၶႃႈဢေႃႈ။ သိုပ်ႇလၢတ်ႈဝႆႉဝႃႈ ဢၼ်ပဵၼ်ပၢင်တိုၵ်းတႄႉၵေႃႈ ဢမ်ႇပဵၼ်ၶႃႈ၊ ၶဝ်တင်ႈၸႂ်တိုၵ်းယိုဝ်းတေႃႇၵူၼ်းမိူင်းၵူၺ်းၶႃႈဢေႃႈ လၢတ်ႈဝႆႉၼင်ႇၼႆ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈဢဝ်မၢၵ်ႇပွႆႇၸူးၵူၼ်းမိူင်း တီႈၼႂ်းၼႃႈလိၼ်တပ်ႉမႁႃ 5 ယၢင်းၽိူၵ်ႇၼၼ်ႉလႄႈ လႆႈတုမ်ႉတိူဝ်ႉၺႃးၵူၼ်းမိူင်းလူႉတၢႆႁူၵ်းၵေႃႉ မၢတ်ႇၸဵပ်း 13 ၵေႃႉဝႆႉယူႇ။ ယူႇတီႈၽူႈၶၢၼ်ပၢၵ်ႇတပ်ႉသိုၵ်းယၢင်းၽိူၵ်ႇ သိုပ်ႇလၢတ်ႈဝႆႉဝႃႈ ၼႆႉၵေႃႈ ပႆႇၸႅင်ႈလႅင်းလီၼင်ႇၵဝ်ႇၶႃႈ၊ ဢၼ်ႁၢႆၵေႃႈႁၢႆ ဢၼ်လူႉတၢႆ ဢၼ်မၢတ်ႇၸဵပ်း တေၸၢင်ႈတိူဝ်းၼမ်ထႅင်ႈယူႇၶႃႈ လၢတ်ႈဝႆႉၼင်ႇၼႆ။ တီႈၼႂ်းၶၢဝ်းသၢင်းၵျၢၼ်ႇ ၽွင်းသွၼ်းၼမ်ႉၼႆႉ ၼႂ်းၸႄႈတွၼ်ႈၽႃႇပုၼ်ႇ မိူင်းယၢင်းၽိူၵ်ႇၼႆႉ သိုၵ်းလုၵ်ႉၽိုၼ်ႉၶဝ် ၵိုတ်းလိုဝ်ႈလွင်ႈတူင်ႉၼိုင်ၵၢၼ်သိုၵ်းဝႆႉ ဝႃႈၼင်ႇၼႆသေတႃႉၵေႃႈ ၵူၺ်းၵႃႈ ၽၢႆႇသိုၵ်းမၢၼ်ႈၶဝ်သမ်ႉ ဢဝ်ႁိူဝ်းမိၼ်ပွႆႇမၢၵ်ႇလႄႈ ဝၢႆးသွၼ်းၼမ်ႉယဝ်ႉၼႆႉ ၽၢႆႇသိုၵ်းလုၵ်ႉၽိုၼ်ႉၶဝ် တေၸၢင်ႈတူင်ႉၼိုင်ၵၢၼ်သိုၵ်းၶိုၼ်းယူႇ လႆႈႁူႉၼင်ႇၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ် လွင်ႈတၢင်းဝႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တီႈၼႂ်းၼႃႈလိၼ်ၵုမ်းၵမ်တပ်ႉသိုၵ်းယၢင်း KNU ၼႆၼၼ်ႉၶႃႈဢေႃႈ။ သိုပ်ႇထွမ်ႇငိၼ်းၶၢဝ်ႇငၢဝ်းၼႂ်းမိူင်း လွင်ႈတၢင်းဝႃႈ သိုၵ်းမၢၼ်ႈယိုတ်းမိူင်းႁိုင် 5 ပီ သင်ႇၶႃႇလႄႈၸဝ်ႈၶၢဝ် လူႉလွၼ်ႇၵႂႃႇၸမ် 100 ၵေႃႉၼႆၶႃႈၼေႃႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်း ပီ 2021 လိူၼ်ထူၼ်ႈ 2 ဝၼ်းထီႉ 1 ဝၼ်း တေႃႇထိုင်ပီ 2026 လိူၼ်ဢေႇပရႄႇ လိူၼ်ထူၼ်ႈ 4 ဝၼ်းထီႉ 10 ဝၼ်းၼႆႉ ၸဝ်ႈသင်ႇၶႃႇလႄႈၸဝ်ႈၶၢဝ် ၼၢႆးၶၢဝ်လႄႈ ၵူၼ်းၸိူဝ်းႁဵတ်းၵၢၼ်တီႈၼႂ်းသႃႇသၼႃႇ လူႉလွၼ်ႇသဵင်ႈၵၢမ်ႇၵႂႃႇ တႃႇ 93 ၵေႃႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ ယူႇတီႈၸုမ်းပၵ်းတႃပႂ်ႉတူၺ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဢွၵ်ႇတႄႉၵေႃႈဝႃႈ ၵူၼ်းၸိူဝ်းလူႉလွၼ်ႇသဵင်ႈၵၢမ်ႇၵႂႃႇၼႆႉ ပဵၼ်ၵူၼ်းၼုမ်ႇၽၢႆႇတႂ်ႈဢႃႇယု 18 ပီၼႆႉ မီးယူႇမွၵ်ႈ 18 ၵေႃႉသေလႄႈ တႃႇ 19 ၵေႃႉၼႆႉ ပဵၼ်ၵူၼ်းယူႇတီႈၼႂ်းတိူင်းသီႇၵႅင်ႇ ၼမ်လိူဝ်ပိူၼ်ႈသုတ်းသေ ၵူၼ်းၼႂ်းမိူင်းတႆးၵေႃႈ ပႃးၼမ်ထီႉသွင် ပဵၼ်တႃႇ 16 ၵေႃႉၼႆၶႃႈဢေႃႈ။ ၸဝ်ႈသင်ႇၶႃႇလႄႈၸဝ်ႈၶၢဝ် ဢိၵ်ႇပႃးၵူၼ်းၸိူဝ်းႁဵတ်းၵၢၼ်တီႈၼႂ်းသႃႇသၼႃႇ လူႉလွၼ်ႇသဵင်ႈၵၢမ်ႇၵႂႃႇတႃႇ 49 ၵေႃႉၼႆႉ ပဵၼ်ယွၼ်ႉပိူဝ်ႈသိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇႁၢဝ်ႈႁႅင်း လူႉသဵင်ႈၵႂႃႇယွၼ်ႉၶိူင်ႈလူင်တႃႇ 16 ၵေႃႉၼႆၶႃႈ။ မိူဝ်ႈပူၼ်ႉမႃးဝၼ်းထီႉ 6 ဝၼ်း လိူၼ်ထူၼ်ႈ 4 ၼၼ်ႉၵေႃႈ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇ တီႈႁူင်းႁဵၼ်းဝၢၼ်ႈသဵၼ်ႇဢိၼ်း ၸႄႈဝဵင်းသူၺ်ႇပူဝ်ႇ မိူင်းမၢၼ်ႈထုင်ႉပဵင်းသေလႄႈ ၸဝ်ႈၸၢင်းပႃးၼိုင်ႈလႄႈ ၼၢင်းယိင်းၵေႃႉၼိုင်ႈ လူႉသဵင်ႈၵႂႃႇထႅင်ႈမိူၼ်ၵၼ်ယူႇ။ လိူဝ်ၼၼ်ႉၵေႃႈ ၵူၼ်းႁဵတ်းၵၢၼ်တီႈၼႂ်းသႃႇသၼႃႇ ၸိူဝ်းၵဵဝ်ႇၶွင်ႈၸွမ်းၵၢၼ်လုၵ်ႉၽိုၼ်ႉတႃႇ 169 ၵေႃႉၵေႃႈ ၺႃးသိုၵ်းမၢၼ်ႈတီႉၺွပ်းၵႂႃႇ ပဵၼ်ၵူၼ်းတီႈၼႂ်းတိူင်းဝဵင်းလိူဝ်ႇ မၼ်းတလေး 61 ၵေႃႉ ၼမ်လိူဝ်ပိူၼ်ႈသုတ်းၼႆၶႃႈဢေႃႈ။ ဢၼ်ၼႆႉတေပဵၼ်လွင်ႈတၢင်းဝႃႈ သိုၵ်းမၢၼ်ႈယိုတ်းမိူင်းႁိုင် 5 ပီ သင်ႇၶႃႇလႄႈၸဝ်ႈၶၢဝ် လူႉလွၼ်ႇၵႂႃႇၸမ် 100 ၵေႃႉ ဢၼ်ဝႃႈၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းၼွၵ်ႈမိူင်း လွင်ႈတၢင်းဝႃႈ လူင်ပွင်ၸိုင်ႈထႆး ပိုၼ်ၽၢဝ်ႇၽူၼ်လူင်လူမ်းလႅင်ႉ တေတူၵ်းၼႂ်းမိူင်းထႆးပွတ်းၼိူဝ်ၼႆၶႃႈၼေႃႈ။ ဝၼ်းထီႉ 17 ဝၼ်း လိူၼ်ထူၼ်ႈ 4 ပီ 2026 ၼႆႉ ယူႇတီႈႁွင်ႈၵၢၼ်ၽၢႆႇပႂ်ႉတူၺ်းၽူၼ်လူမ်းၾိင်ႈၾႃႉမိူင်းထႆး ပိုၼ်ၽၢဝ်ႇ ၽူၼ်လူင်လူမ်းလႅင်ႉမၢၵ်ႇႁဵပ်း တေတူၵ်းၼႂ်းဝၼ်းထီႉ 17 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 4 ၼႆႉလႄႈ ႁႂ်ႈၵူၼ်းမိူင်းၸိူဝ်းၽုၵ်ႇသွမ်ႈမၢၵ်ႇၶဝ်ႈတဝ်ႈၼမ်ႉ ႁႂ်ႈလႆႈလုမ်းလႃး တႃႇႁႄႉၵင်ႈလွင်ႈလူႉသုမ်းလႄႈ လွင်ႈလွတ်ႈၽေးၼႆၶႃႈဢေႃႈ။ ဢိင်ၼိူဝ်ႁႅင်းလူမ်းမႆႈတၢင်းမိူင်းၶႄႇသုင် ႁဵတ်းႁႂ်ႈလူမ်းတီႈၼႂ်းၼမ်ႉပၢင်ႇလၢႆႇၶႄႇၸၢၼ်း သုတ်ႉၶၢႆႉတူဝ်လူင်းမႃးတၢင်းမိူင်းထႆး မိူင်းတႆးၼႆၶႃႈ။ ၵွပ်ႈပိူဝ်ႈၼႆလႄႈ တီႈၼႂ်းၶၢဝ်းတၢင်း 3 ဝၼ်းၼႆႉ တီႈၼႂ်းပိုၼ်ႉတီႈသဵင်ႁွင်ႇဝၼ်းဢွၵ်ႇလႄႈ တွၼ်ႈဝၼ်းဢွၵ်ႇမိူင်းထႆး ၽူၼ်ၸၢင်ႈတူၵ်းႁႅင်း မၢႆပဵၼ်ပိုၼ်ႉတီႈမီးၽေးသီလႅင်ၼႆၶႃႈဢေႃႈ။ တီႈၼႂ်းၼၼ်ႉတႄႉၵေႃႈ တေပဵၼ်တီႈၼႂ်းၸႄႈတွၼ်ႈယသူဝ်ထွၼ်း တီႈၼႂ်းၸႄႈတွၼ်ႈဢမ်ႇၼၢတ်ႈၸရိူၼ်း ယဝ်ႉၵေႃႈ သုရိၼ်း ဢိၵ်ႇတင်းထႅင်ႈ ဢုပူၼ်ရၢတ်ႉၶျထႃႇၼီႇ သႃႇၵႅဝ်ႈ ၶျူၼ်းပူႇရီႇ ရယွင်း ၸၼ်ထပူႇရီႇ လႄႈ တရၢတ်ႇ ၸဵမ်ၸိူဝ်းၼႆႉၼႆၶႃႈ။ ဢၼ်ပဵၼ်တွၼ်ႈၼိူဝ်တႄႉၵေႃႈ တေမိူၼ်ၼင်ႇ မႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး ၸႄႈတွၼ်ႈတၢၵ်ႇ ဢိၵ်ႇတင်းထႅင်ႈ တွၼ်ႈဝၼ်းဢွၵ်ႇၼိူဝ်တွၼ်ႈၵၢင်မိူင်းထႆး မိူၼ်ၼင်ႇ မုၵ်ႉတႃႇႁၢၼ် ယဝ်ႉၵေႃႈ မႁႃႇသႃရၶၢမ်း လႄႈ လွႆႉဢဵတ်ႇ လႄႈ ၼၶွၼ်းရၢတ်ႉၶျသီမႃး ပူႇရီႇရမ်ႇ ၼၶွၼ်းၼႃးယူၵ်ႉ လႄႈ သရပူႇရီႇ လႄႈ ၵုင်းထဵပ်ႈ ၸိူဝ်းၼႆႉတႄႉၵေႃႈ ၽူၼ်ၸၢင်ႈတူၵ်း လူမ်းလႅင်ႉ ၶၢဝ်းမႆႈၸၢင်ႈပဝ်ႇယူႇ ၵူၺ်းၵႃႈ ဢမ်ႇထိုင်တီႈမီးၽေးၼႆၶႃႈဢေႃႈ။ မၢႆဝႆႉပဵၼ်ပိုၼ်ႉတီႈသီလိူင်ၵူၺ်းၼႆၶႃႈ။ ၵူၺ်းၵႃႈဝႃႈ ၼင်ႇၼၼ်သေတႃႉၵေႃႈ ၽၢင်ႉထိုင်ၵူၼ်းႁဵတ်းၵၢၼ်ၽုၵ်ႇသွမ်ႈ ႁႂ်ႈၵမ်ႉတူၼ်ႈမႆႉတူၼ်ႈမၢၵ်ႇၸဝ်ႈၵဝ်ႇ ႁႂ်ႈၵႅၼ်ႇၶႅင် မီးႁႅင်းၶၢမ်ႇလူမ်းလႅင်ႉလႆႈ။ ယဝ်ႉၵေႃႈ ၵူၼ်းယူႇၸွမ်းတူၼ်ႈႁၢဝ်းသၼ်လွႆလႄႈ ၵူၼ်းၸိူဝ်းယူႇသဝ်းဝႆႉႁိမ်းႁိူၼ်းႁၢမ်း ယဝ်ႉၵေႃႈ ႁိူၼ်းတိုၵ်းတီႈယူႇၵဝ်ႇ ဢိၵ်ႇၵူၼ်းယူႇတႂ်ႈတူၼ်ႈမႆႉယႂ်ႇ ႁိမ်းပၢႆႉယႂ်ႇ ၸိူဝ်းၼႆႉ ႁႂ်ႈလႆႈထွမ်ႇၶၢဝ်ႇငၢဝ်း တူၺ်းၼႃႈၾႃႉတႃႇၽူၼ်သေလႄႈ ႁၢင်ႈႁႅၼ်းတူဝ်တၼ်းတႃႇလွတ်ႈၽေးသေၵမ်းၼႆၶႃႈ။ မိူၼ်ၼင်ႇတီႈၼႂ်းမိူင်းထႆးတွၼ်ႈၼိူဝ်လႄႈ ၸႄႈတွၼ်ႈဝၼ်းဢွၵ်ႇၸိူဝ်းၼႆႉ ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းတႆး ဢွၼ်ၵၼ်ၶဝ်ႈႁဵတ်းၵၢၼ်ၼမ် မိူၼ်ၼင်ႇ ၵၢၼ်ၽုၵ်ႇသွမ်ႈ ၵၢၼ်ၵေႃႇသၢင်ႈ ၵၢၼ်လဵင်ႉလူတူဝ်သတ်း ၸိူဝ်းၼႆႉတင်းၼမ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇငၢဝ်းၼွၵ်ႈမိူင်း ၶၢဝ်ႇငၢဝ်းလိုၼ်းသုတ်း တီႈၼႂ်းၶၵ်ႉတွၼ်ႈၼႆႉၼႆၶႃႈဢေႃႈ။ ၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၼပ်ႉယမ်ထိုင် ၵူႈၵေႃႉၵူႈၵူၼ်းသေယဝ်ႉလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။